ပေႃးဝႃႈလႆႈၸႂ် ဝီႇတီႇဢူဝ်ႇၶႃႈၼႆၸိုင် ယႃႇလိုမ်းတဵၵ်း သပ်ႉသၶရၢႆႉ ဢမ်ႇၼၼ် တိတ်းတၢမ်းလႄႈ တဵၵ်းပၼ်ပႃးႁိင်ႇလမ်လမ်ဢွၼ်ႇ ႁိမ်းၼၼ်ႉသေၵမ်းၶႃႈ။ မႂ်ႇသုင်ၶႃႈ ထုၵ်ႇၺႃးၶႃႈၼႂ်းၶၼ်ႈတွၼ်ႈ တီႈမႃးလၢတ်ႈၼႄ လၢႆးသင်ႇသိုဝ်ႉ ၶူဝ်းၶွင် ၼႂ်းဢွၼ်ႊလၢႆႊ ဢမ်ႇၼၼ် ၼႂ်းဢႅပ်ႉ လႃႇသႃႇတႃႇ ၸၢၵ်ႈၵႂႃႇ တူဝ်ၼႆႉၶႃႈၼေႃႈ။ ဢေႃႈၶႃႈ ၶၼ်ႈတွၼ်ႈထီႉၼိုင်ႈၼႆႉ ႁဝ်းတေလႆႈမီးဢႅပ်ႉ တူဝ်လႃႇသႃႇတႃႇၼႆႉၶႃႈၼေႃႈ။ တူဝ်ၼႆႉၶႃႈ ၶႃႈ ပေႃးဝႃႈႁဝ်းလိူၵ်ႈဝႆႉ ႁဝ်းသူၼ်ၸႂ်ၵဵဝ်ႇၶူဝ်းၶွင် ဢၼ်လႂ်ၼႆႉ ႁဝ်းၵေႃႈသင်ႇသိုဝ်ႉလႆႈၶႃႈၼႃႈ။ ဢေႃႈၶႃႈ ႁဝ်းၵႂႃႇၸၢမ်းတူၺ်းၸွမ်းၵၼ်ၶႃႈၼေႃႈ။ ၶဝ်ႈၵႂႃႇတူၺ်းၸွမ်းၵၼ်ၶႃႈ။ ၶဝ်ႈမႃးၼႂ်းဢႅပ်ႉ လႃႇသႃႇတႃႇယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၼႃႈတႃမၼ်းတေပဵၼ်ၸိူင်ႉၼႆၶႃႈၼႃႈ။ မႃးလႆႈၶႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းတေလႆႈ ၸိူမ်ႈတေႃႇၵၼ်တင်း ၵူးၵိူဝ်ႇ ဢၶွင်ႉၼၼ်ႉ ႁဝ်းၸႂ်ႉၸိူမ်ႈတေႃႇတင်း ၾဵတ်ႉပုၵ်ႉႁဝ်းၼႆၵေႃႈလႆႈၶႃႈၼေႃႈ။ ၼႆႉၶႃႈ ဢဝ်လႄႈ ဢၼ်ၼႆႉ သိုဝ်ႉလႆႈမူတ်းၶႃႈၼေႃႈ။ သင်ႇသိုဝ်ႉလႆႈမူတ်းၶႃႈ။ ၵူၺ်းၵႃႈ ၶႃႈတေၵႂႃႇ ႁဵတ်းၼႄလၢႆးပွတ်းပွတ်းၵႂႃႇၶႃႈၼေႃႈ။ ၶႃႈလႆႈလိူၵ်ႈဝႆႉဢဝ်ၶႃႈၼႃႈ။ ၶႃႈသႂ်ႇဝႆႉၼႂ်းလူတ်ႉၶဵၼ်ဢဝ်ၶႃႈ။ ၶႃႈသႂ်ႇၼႂ်းလူတ်ႉၶဵၼ်တူဝ်ၼႆႉဢဝ်ၶႃႈၼေႃႈ။ သႂ်ႇၼႆႉဢဝ်ၶႃႈ။ ဢေႃႈၶႃႈ ၼႆႉၶႃႈၼႆႉ သႂ်ႇဝႆႉၼႂ်းလူတ်ႉၶဵၼ်ယဝ်ႉၼႆႉၶႃႈၼႃႈ။ ဢဝ်သင်ႇသိုဝ်ႉၼႆႉ ၶႃႈႁဝ်းတိတ်းထုၵ်ႇၵၼ်တၢင်းၼႆႉၵွၼ်ႇၶႃႈၼႃႈ။ ၼႂ်းလွၵ်းမၼ်းမူတ်းၼႆႉၶႃႈၼႃႈ။ လွၵ်းမၼ်းၵေႃႈ ရႃးၶႃးဢၼ်တေမႃးယူႇၵၼ်ၼႆႉၶႃႈၼႃႈ။ ၵႃႈၶၼ်ၶႃႈ ၵႃႈၶၼ်တင်းမူတ်းတေမႅၼ်ႈၵႃႈႁိုဝ်ၼႆႉ ဢေႃႈၶႃႈ။ ၼႆႉၶႃႈၼႃႈ ထီႉၼိုင်ႈ 240 ၶႃႈၼေႃႈ။ ဢၼ် 378 ၶႃႈၼေႃႈ။ 1,079 ဝၢတ်ႇၼႆႉၶႃႈၼႃႈ။ ဢေႃႈၶႃႈ 1,079 ဝၢတ်ႇၼႆႉၶႃႈၼေႃႈ။ လၢႆးသင်ႇသိုဝ်ႉ ပေႃးႁဵတ်းၼႆယဝ်ႉ တေလႆႈႁဵတ်းႁိုဝ်။ ဢေႃႈၶႃႈ ပေႃးတိတ်းထုၵ်ႇဝႆႉၼႆယဝ်ႉ မႃးၶႃႈ မႃးၼဵၵ်းတူဝ်ၼႆႉၶႃႈၼႃႈ။ တူဝ်ၼႆႉၶႃႈ သမ်ႇရငိုၼ်းၼႆႉၶႃႈၼေႃႈ။ သမ်ႇရငိုၼ်းၼႆႉၶႃႈၼေႃႈ။ မၼ်းလႆႈမီးႁႂ်ႈလိူၵ်ႈၶႃႈၼေႃႈ။ ပေႃးၶဝ်ႈမႃးၼႆယဝ်ႉ ၼႂ်းတီႈ ၽူႈဢၼ်ဢမ်ႇလႆႈ ယၢမ်ႈသင်ႇသေပွၵ်ႈၼၼ်ႉၼႃႇ မၼ်းတေၸႂ်ႉသႂ်ႇၸိုဝ်ႈတီႈယူႇလႄႈ မၢႆႁိူၼ်းႁိုဝ် ယဝ်ႉၵေႃႈ မၢႆလဵၵ်ႈ ၸႄႈတွၼ်ႈႁဝ်းၼႆႉၶႃႈၼေႃႈ၊ ၸင်ႇဝတ်ႉႁဝ်းၼႆႉၶႃႈၼေႃႈ၊ ရႁတ်ႉပရၢတ်ႉသၼီးၼႆႉၶႃႈၼေႃႈ၊ ပိူၼ်ႈဝႃႈၶႃႈၼေႃႈ။ ဢေႃႈၶႃႈ ရႁတ်ႉပရၢတ်ႉသၼီးၼႆႉမၼ်းၶႃႈၼႃႇ။ ရႁတ်ႉပရၢတ်ႉသၼီးၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၵေႃႈသႂ်ႇၵႂႃႇၶႅမ်ႉလႅပ်ႈ ၵူႈၸိူဝ်ႉၵူႈလွင်ႈၶႃႈၼေႃႈ။ ၼင်ႇတီႈႁဝ်းမီးၶႃႈၼေႃႈ၊ ႁဝ်းၵေႃႈယူႇၵႃႈလႂ်ၵေႃႈ ဢဝ်မၢႆႁဝ်း တီႈႁဝ်းယူႇၼၼ်ႉ သႂ်ႇၵႂႃႇၶႃႈၼေႃႈ။ ယဝ်ႉၵေႃႈ မၢႆၽူင်းႁဝ်း ပိူဝ်ႇထူဝ်း တတ်း ပေႃႈၶႃႉ မႄႈၶႃႉ ၽူႈၶၢႆၶဝ် တေလႆႈထူဝ်းႁႃႁဝ်းၼႆၶႃႈၼေႃႈ။ ဢေႃႈၶႃႈ ႁဵတ်းယဝ်ႉ ၼႆၵေႃႈ ၼႆၶႃႈ လႆႈယၢမ်ႈသင်ႇပွၵ်ႈၶႃႈၼေႃႈ။ ၶႃႈမီးဝႆႉၶႃႈၼေႃႈ။ ဢေႃႈၶႃႈ သႂ်ႇ ပေႃးဝႃႈႁဝ်း တူၺ်းတူၺ်းၶႅမ်ႉလႅပ်ႈဝႆႉယဝ်ႉၼႆ ႁဝ်းၵေႃႈ မႃးတူၺ်းသင်ႇသိုဝ်ႉၼေႃႈ။ ၵေႃႈၼဵၵ်းၼေႃႈ ၵဵပ်းပၢႆထၢင်းၼေႃႈ။ လဵၵ်ႉၼႆႉၶႃႈၼေႃႈ။ ပႆၵမ်းၶႃႈ။ ၵမ်လင် ดำเนินการ ชำระเงิน ၼႆၶႃႈၼေႃႈ။ ဢေႃႈၶႃႈ လဵပ်ႈႁွႆႈယဝ်ႉၶႃႈၼႃႈ။ 200 ၵႂႃႇယဝ်ႉၼႆၶႃႈၼေႃႈ။ ဢေႃႈၶႃႈ သင်ႇသိုဝ်ႉ လၢႆးၵၢၼ်သင်ႇသိုဝ်ႉတၢင်းဢွၼ်ႊလၢႆႊ မႃးဢႅပ်ႉလႆႈၶႃႈ မီးယၢင်ႇၵႃႈၵေႃႈၶႃႈၼေႃႈ မႂ်ႇသုင်ၶႃႈ။